ၵၼ်မႃးၵႂႃႇ lesson 10 တွၼ်ႈ 10 ၵပ်းၵၢႆႇလူၺ်ႈလွင်ႈသီၼႆၶႃႈ။ ၼႂ်းၶူးသွၼ်ထၢမ်ဝႃႈ What is this color? ဢၼ်ၼႆႉပဵၼ်သီသင်ၶႃႈ။ It's a yellow. ဢၼ်ၼႆႉပဵၼ်သီလိူင်ၼႆၶႃႈၼႃႇ။ ဢၼ်ၼႆႉသမ်ႉ ပေႃးႁဝ်းၶႂ်ႈမႄးလၢႆႈပၼ်တီႈၼႆႈ It's a red. ဢၼ်ၼႆႉပဵၼ်သီလႅင်။ ပေႃးဝႃႈသီၶဵဝ်ၼႆ It's a green. ပေႃးဝႃႈသီသူမ်ႈၼႆ It's a blue. Brown ၼႆႉသမ်ႉသီၵမ်ႈၼႆၶႃႈၼေႃႈ It's a brown. ပေႃးဝႃႈသီၽိူၵ်ႇၼႆ It's a white. ပေႃးဝႃႈသီလမ်ၼႆ It's a black. ပေႃးဝႃႈသီ ဢၼ်ၼႆႉသမ်ႉတေပဵၼ်ဝႃႈသီသင်ၼႃႇ pink ၼႆႉသမ်ႉ ပႅင်းယၢဝ်းၼႆႉ သီမွၵ်ႇၼႆႉၼေႃႈ It's a pink. ပေႃးဝႃႈသီမၢၵ်ႇသွၵ်ႈၼႆႉ တေဝႃႈ It's a orange ၼႆၶႃႈၼေႃႈ။ ဢူဝ်ႇၶေႇ ၶူးသွၼ်ၶႂ်ႈမႄးထၢမ်ဝႃႈသင်ၼႆ What is the color of his cat? သီမႅဝ်းၼၼ်ႉ သီမႅဝ်းမၼ်းၼၼ်ႉ သီသင်ၶႃႈ။ သီမႅဝ်းမၼ်းၼၼ်ႉ သီသင်ၶႃႈ။ ဢမ်ႇၸႂ်ႈၸိူင်ႉၼၼ်ၵေႃႈ ပေႃးၶႂ်ႈဝႃႈ သီႁိူၼ်းမၼ်းၼၼ်ႉ သီသင်ၶႃႈၼႆ What is the color of his house? ၼႆၶႃႈၼႃႇ။ ပေႃးဝႃႈသီၵႃးမၼ်းၼၼ်ႉ သီသင်ၶႃႈ What is the color of his car? ပေႃးဝႃႈသီၵမ်သိုမ်းမၼ်းၼၼ်ႉ ပဵၼ်သီသင်ၶႃႈ ပေႃးၶႂ်ႈဝႃႈၸိူင်ႉၼၼ်ၼႃႇ What is the color of his pants? ပေႃးဝႃႈသီထူင်ပႃးမၼ်းၼၼ်ႉ ပဵၼ်သီသင်ၶႃႈ ပေႃးၶႂ်ႈဝႃႈၸိူင်ႉၼၼ်ၼႆၸိုင် What is the color of his bag? ၼႃႇ။ ဢူဝ်ႇၶေႇ မၼ်းၶႂ်ႈမႄးလၢတ်ႈဝႆႉဝႃႈ The color of his cat is black. သီမႅဝ်းမၼ်းၼၼ်ႉ ပဵၼ်သီလမ်ၼႆၶႃႈ။ ပေႃးၶႂ်ႈဝႃႈသီၽိူၵ်ႇၼႆ The color of his cat is white. ဢၼ်ၼၼ်ႉ တေလႆႈလႅၵ်ႈလၢႆႈပၼ်သီမၼ်းၼႆၶႃႈၼႃႇ။ ၵမ်းၼႆႉ ၶႂ်ႈမႄးၵႂႃႇတႅင်ႈ ၶူးသွၼ်ၶႂ်ႈမႄးထၢမ်ဢိတ်း တမႃႇသႃႇရဝႃႈ What is the color of a banana? ဘၼႃးၼႃးၼႆႉ တေပဵၼ်ၵူၺ်ႈၼႆႉၼေႃႈ။ သီၵူၺ်ႈၼၼ်ႉၵေႃႈ ပဵၼ်သီသင်ၶႃႈ။ It's a yellow. သီၵူၺ်ႈၼၼ်ႉ ပဵၼ်သီလိူင်ၼႆၶႃႈ။ ဢႅၵ်ႉၵဝုၼ်ႇၸႃႇၵေႃႈ ၶႂ်ႈမႄးတေဝႃႈ Yes, ဢေႃႈၶႃႈ that is right, that's right. ၼႆႉၸႂ်ႈဢေႃႈ ပတ်ႉၵူၺ်းၵႃႈၼႆႉၼေႃႈ It can also be green. ဢၼ်ဝႃႈၵူၺ်ႈၼၼ်ႉ သီၶဵဝ်ၵေႃႈ ပဵၼ်လႆႈယူႇၶႃႈဢေႃႈ။ တမႃႇသႃႇရၵေႃႈ မၼ်းၵေႃႈ ၶႂ်ႈမႄးတွပ်ႇဝႃႈ Yes, ဢေႃႈၶႃႈ that's true. သီၶဵဝ်ၵေႃႈ မၢၼ်ႇယူႇၵူၺ်း မႅၼ်ႈယူႇၵူၺ်း။ It can be even red. ဢၼ်ဝႃႈၵူၺ်ႈၼၼ်ႉ သီမၼ်းၼႆႉ သီလႅင်ၵေႃႈ တင်းသၢင်ႈပဵၼ်လႆႈယူႇၶႃႈဢေႃႈ ၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ ၵပ်းၵၢႆႇလူၺ်ႈသီ တွၼ်ႈ 10 ၼႆၶႃႈ။